医生 医生 မေႃယႃ 医生 医生 မေႃယႃ။ 两 两 ဢၼ်ၼၼ်ႉၵေႃႈ 两 两 ၼႃႇၶႃႈၼေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈမၼ်းဢွၵ်ႇလႆႈသွင်သဵင်ၶႃႈၼေႃႈ တူဝ်ၼႆႉ 两 ၼႃႇၶႃႈၼေႃႈ ပွင်ႇဝႃႈ တႅၵ်ႇၶႃႈၼေႃႈ တႅၵ်ႇ။ 血压 血压 ႁႅင်ႈလိူတ်ႇ 血压 血压 ႁႅင်ႈလိူတ်ႇ။ 舒服 舒服 လူမ်ၸႂ် 舒服 舒服 ဢူဝ်ႇၶေႇ သိူဝ်းသႃႇလူမ်ၸႂ် ၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ။ 发烧 发烧 ၼၢဝ် 发烧 发烧 ပွင်ႇဝႃႈ ၼၢဝ်ၶႃႈၼေႃႈ။ 鼻子 鼻子 ၶူႈၼင် 鼻子 鼻子 ၶူႈၼင်။ 不通 不通 တၼ် 不通 不通 တၼ်။ 咳嗽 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 ဢႆ 咳嗽 咳嗽。 头疼 头疼 ႁူဝ်ၶႆႈ 头疼 头疼 ႁူဝ်ၶႆႈ။ 体温 体温 လူမ်းမႆႈ 体温 体温 လူမ်းမႆႈ။ 病情 病情 တၢင်းပဵၼ် 病情 病情 တၢင်းပဵၼ်။ 严重 严重 ႁၢဝ်ႈႁႅင်း 严重 严重 ႁၢဝ်ႈႁႅင်း။ 感冒 感冒 ပဵၼ်ဝတ်း 感冒 感冒 ပဵၼ်ဝတ်း။ 打针 打针 သမ်ႉၶဵမ် 打针 打针。 开药 开药 ပဵၼ် ဢူဝ်ႇၶေႇ 开药 ၼႆႉမၼ်း တူဝ်ၼႆႉၽိတ်းဝႆႉၶႃႈၼေႃႈ။ ပၼ်ဢီႈယႃၼႆၶႃႈၼေႃႈ။ ဢူဝ်ႇၶေႇ 开药 开药 ပွင်ႇဝႃႈ ပၼ်ဢီႈယႃၶႃႈၼေႃႈ ပၼ်ၶႃႈၼေႃႈ။ ဢူဝ်ႇၶေႇ မၼ်းၸႂ်ႈပဵၼ်ၶႃႈၼေႃႈ။ 药费 药费 ၵႃႈယႃႈယႃ 药费 药费 ၵႃႈယႃႈယႃ။ 柜台 柜台 ၵွင်ႇတႃႇ 柜台 柜台 ၵွင်ႇတႃႇ။ 付钱 付钱 ၸၢႆႇငိုၼ်း 付钱 付钱 ၸၢႆႇငိုၼ်း ပၼ်ငိုၼ်းၶႃႈၼေႃႈ။ ဢူဝ်ႇၶေႇ 付钱။ ဢူဝ်ႇၶေႇ ၵမ်းၼႆႉ ႁဝ်းမႃးတူၺ်း 对话 မၼ်း လၢႆးလၢတ်ႈလၢႆးၸႃမၼ်းၶႃႈၼေႃႈ။ ဢူဝ်ႇၶေႇ 请问医生到了吗？ 请问医生到了吗？ ၼႆၶႃႈၼေႃႈ။ 请问 ပွင်ႇဝႃႈ ယွၼ်းထၢမ်ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ 医生 မေႃယႃၶႃႈၼေႃႈ။ ႁဝ်းလႆႈႁဵၼ်းမႃးယဝ်ႉၶႃႈၼေႃႈ။ 到 ၼႆႉ ပွင်ႇဝႃႈ ထိုင်ၶႃႈၼေႃႈ။ 到了吗 ၼႆၵေႃႈ ပွင်ႇဝႃႈ 到了吗 ၼႆၵေႃႈ ပွင်ႇဝႃႈ ထိုင်ယဝ်ႉႁႃႉ ၼႆၶႃႈၼေႃႈ။ 请问医生到了吗？ ယွၼ်းထၢမ်ဢိတ်းၼိုင်ႈၶႃႈ ယွၼ်းထၢမ်ဢိတ်းၼိုင်ႈၶႃႈ မေႃယႃထိုင်ယဝ်ႉႁႃႉ ၼႆၶႃႈၼေႃႈ။ ဢူဝ်ႇၶေႇ 到了 ၼႆၵေႃႈ ပွင်ႇဝႃႈ ထိုင်ယဝ်ႉ ၼႆၶႃႈၼေႃႈ။ 请在这边等一下， 请在这边等一下。 请在 ၼႆၵေႃႈ 请 ၼႆႉ ပွင်ႇဝႃႈ ၶႅၼ်းတေႃႈၶႃႈၼေႃႈ။ 在 ၼႆႉသမ်ႉ ပွင်ႇဝႃႈ ပႂ်ႉၶႃႈၼေႃႈ။ 请在 ပွင်ႇဝႃႈ ဢူဝ်ႇၶေႇ 请在 在 ၼႆႉ ပွင်ႇဝႃႈ ထႅင်ႈၶႃႈ လူးၶႃႈၼေႃႈ တီႈၼႆႈၼႆႉ။ ဢူဝ်ႇၶေႇ 请在 ၼႆၵေႃႈ ဢူဝ်ႇၶေႇ 请 ၼႆႉ ပွင်ႇဝႃႈ 请 ၼႆႉ ပွင်ႇဝႃႈ ၶႅၼ်းတေႃႈၶႃႈၼေႃႈ။ ဢူဝ်ႇၶေႇ 再等一下 ၼႆႉ ပွင်ႇဝႃႈ ပႂ်ႉၶႃႈၼေႃႈ။ 再等 ၼႆႉ ပွင်ႇဝႃႈ ပႂ်ႉၶႃႈၼေႃႈ။ 再 လႄႈတင်း 等 ၼႆႉ ပွင်ႇဝႃႈ ပႂ်ႉၶႃႈၼေႃႈ။ ဢူဝ်ႇၶေႇ 等 ၼႆႉၵေႃႈ ပွင်ႇဝႃႈ ပႂ်ႉ ၼင်ႇၵဝ်ႇၶႃႈၼေႃႈ။ 一下 ၼႆႉ ပွင်ႇဝႃႈ ၵမ်းၼိုင်ႈၶႃႈၼေႃႈ။ 再等 ပွင်ႇဝႃႈ ၵမ်းၼိုင်ႈ 再等 ၼႆႉ ပွင်ႇဝႃႈ ပႂ်ႉ 一下 ၼႆႉ ၵမ်းၼိုင်ႈၶႃႈၼေႃႈ။ 这边 ၼႆႉၵေႃႈ ပွင်ႇဝႃႈ ၽၢႆႇၼႆႉ ၼႆၶႃႈၼေႃႈ။ 到了，请在这边等一下 ၼႆၵေႃႈ ဢေႃႈၶႃႈ ထိုင်ယဝ်ႉၶႃႈ ၼႆၶႃႈၼေႃႈ။ ထိုင်ယဝ်ႉ ၶႅၼ်းတေႃႈ ပႂ်ႉၽၢႆႇၼႆႉ ဢိတ်းၼိုင်ႈၶႃႈ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼၼ်ၶႃႈၼေႃႈ။ 李小姐，请过来量血压和体温。 李小姐，请过来量血压和体温 ၼႆၶႃႈၼေႃႈ။ ဢူဝ်ႇၶေႇ 李小姐 ၼႆႉၵေႃႈ ပွင်ႇဝႃႈ 姐 ၼႆႉ ပွင်ႇဝႃႈ ပီႈၼၢင်းၶႃႈၼေႃႈ။ 李小 ၼႆႉ ပွင်ႇဝႃႈ ပဵၼ်ၸိုဝ်ႈမၼ်းၶႃႈၼေႃႈ။ 李小姐 ၼႆႉၵေႃႈ ပွင်ႇဝႃႈ ပီႈၼၢင်း ပီႈၼၢင်း ဢူဝ်ႇၶေႇ 李小姐 ၼႆႉၵေႃႈ ပွင်ႇဝႃႈ ပီႈၼၢင်းလီၼၼ်ႉၼႃႇၶႃႈၼေႃႈ။ ဢူဝ်ႇၶေႇ 请过来 ၼႆႉၵေႃႈ 请过来 ပွင်ႇဝႃႈ ၶႅၼ်းတေႃႈမႃးၶႃႈၼေႃႈ။ 过来 ၼႆႉမႃး 请 ၼႆႉ ပွင်ႇ ၶႅၼ်းတေႃႈ ၶႅၼ်းတေႃႈမႃး ၼႆၶႃႈၼေႃႈ။ 量 ပွင်ႇဝႃႈ တႅၵ်ႇၶႃႈၼေႃႈ။ 血压 ၼႆႉ ပွင်ႇဝႃႈ လူမ်း ပွင်ႇဝႃႈ လူမ်းလိူတ်ႈၶႃႈၼေႃႈ။ ဢူဝ်ႇၶေႇ 量血压 ၼႆႉၵေႃႈ ပွင်ႇဝႃႈ တႅၵ်ႇလူမ်းလိူတ်ႈၶႃႈၼေႃႈ။ 体温 ၼႆႉသမ်ႉ ပွင်ႇဝႃႈ လူမ်းမႆႈၶႃႈၼေႃႈ။ 李小姐，请过来量血压和体温。 李小姐，请过来量血压和体温 ၼႆၶႃႈၼေႃႈ။ ပီႈၼၢင်းၸေႇ ၼႆၶႃႈၼေႃႈ ၶႅၼ်းတေႃႈ မႃးတၢင်းၼႆႉ မႃးတႅၵ်ႇလူမ်းလိူတ်ႈလႄႈတင်း လူမ်းမႆႈဢိတ်းၼိုင်ႈၶႃႈ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၼၼ်ၶႃႈၼေႃႈ။ 好的 好的 ၼႆၵေႃႈ ပွင်ႇဝႃႈ လီယဝ်ႉ ၼႆၶႃႈၼေႃႈ။ ဢူဝ်ႇၶေႇ လီယဝ်ႉ ၶႅမ်ႉယဝ်ႉ လီယဝ်ႉၶႃႈ ၼႆၸိုင်ၶႃႈၼေႃႈ။ 等一下 ၼႆၶႃႈၼေႃႈ။ 等一下胃出来， 等一下一胃出来， 等一下一胃出来，你就可以进去了。 等一下一胃出来， 等一下一胃出来，你就可以进去了 ၼႆၶႃႈၼေႃႈ။ 等一下 ၼႆႉ ပွင်ႇဝႃႈ ပႂ်ႉၵမ်းၼိုင်ႈ ၼႆၶႃႈၼေႃႈ။ 一胃 ၼႆႉ ပွင်ႇဝႃႈ ၵေႃႉၼိုင်ႈၶႃႈၼေႃႈ။ 出来 ၼႆႉၵေႃႈ ဢူဝ်ႇၶေႇ 出来 ၼႆႉ ပွင်ႇဝႃႈ ဢွၵ်ႇမႃးၶႃႈၼေႃႈ။ 你 ပွင်ႇဝႃႈ မႂ်းၶႃႈၼေႃႈ။ 就 ပွင်ႇဝႃႈ ၵေႃႈၶႃႈၼေႃႈ။ 可以 ပွင်ႇဝႃႈ လႆႈ။ 进去 ၼႆႉ ပွင်ႇဝႃႈ ၶဝ်ႈၵႂႃႇၶႃႈၼေႃႈ။ 了 ၼႆႉၵေႃႈ ယဝ်ႉ ၼႆၶႃႈၼေႃႈ။ 等一下一胃出来 ၼႆၶႃႈၼေႃႈ။ 等一下一胃出来，你就可以进去了 ၼႆၶႃႈၼေႃႈ။ ဢူဝ်ႇၶေႇ မႃးတူၺ်းတၢင်းၼႆႉၼႆၶႃႈၼေႃႈ။ 李小姐，到你了， 李小姐，到你了。 李小姐 ၼႆႉၵေႃႈ ပီႈၼၢင်းလီ ၼႆၶႃႈၼေႃႈ။ 到你了 ၼႆႉၵေႃႈ ထိုင်မႂ်းယဝ်ႉ ၼႆၶႃႈၼေႃႈ။ ဢူဝ်ႇၶေႇ 李小姐，到你了 ပီႈၼၢင်းလီ ထိုင်မႂ်းယဝ်ႉ ၼႆၶႃႈၼေႃႈ။ 请坐 ၼႆႉၵေႃႈ ပွင်ႇဝႃႈ ၼင်ႈၵမ်းၼိုင်ႈၶႃႈ ၼႆၶႃႈၼေႃႈ။ 请坐 ၶႅၼ်းတေႃႈၼင်ႈ၊ 请 ၼႆႉ ပွင်ႇဝႃႈ ၶႅၼ်းတေႃႈ၊ 坐 ၼႆႉ ပွင်ႇဝႃႈ ၼင်ႈ၊ 请坐 ၼႆႉၵေႃႈ ၶႅၼ်းတေႃႈၼင်ႈ ၼႆၶႃႈၼေႃႈ။ 你哪里不舒服？ 你哪里不舒服？ ၼႆၶႃႈၼေႃႈ။ ဢူဝ်ႇၶေႇ မႂ်းဢမ်ႇသိူဝ်းသွင်ႇ သၢင်ႈလၢင်းသင် ဢီႈသင်တီႈလႂ် ၼႆၶႃႈၼေႃႈ။ 你 မႂ်း၊ 哪里 ၼႆႉ ပွင်ႇဝႃႈ တီႈလႂ်ၶႃႈၼေႃႈ။ 不舒服 ၼႆႉ ပွင်ႇဝႃႈ ဢမ်ႇသႃႇ ဢမ်ႇလူမ်ၸႂ် ဢမ်ႇပေႃးၶႅမ်ႉလႅပ်ႈ ဢမ်ႇပေႃးၶႅမ်ႉတူဝ်ၶႅမ်ႉၶိင်း ဢမ်ႇပေႃးၶႅမ်ႉတူဝ်ၶႅမ်ႉၸႂ် ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ သိူဝ်းသွင်ႇလူမ်ၸႂ် ၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ 请坐， 你哪里不舒服？ ၼႆႉၵေႃႈ ၶႅၼ်းတေႃႈၼင်ႈလူင်းၶႃႈ။ ဢူဝ်ႇၶေႇ မႂ်းဢမ်ႇသိူဝ်းသွင်ႇ သၢင်ႈလၢင်း ဢီႈသင်တီႈလႂ် ၼႆၶႃႈၼေႃႈ။ မၼ်းထၢမ်ၸိူင်ႉၼႆၶႃႈၼေႃႈ။ 我有点发烧，鼻子也不通。 我有点发烧，鼻子也不通 ၼႆၶႃႈၼေႃႈ။ ဢူဝ်ႇၶေႇ 我 ၵဝ်၊ 有点 ၼႆႉ ပွင်ႇဝႃႈ မီးဢိတ်းဢိတ်းၶႃႈၼေႃႈ။ 发烧 ၼႆႉ ပွင်ႇဝႃႈ လူမ်မႆႈၶႃႈၼေႃႈ။ ဢူဝ်ႇၶေႇ 发烧 ၼႆႉ ပွင်ႇဝႃႈ ၼၢဝ်ၶႃႈၼေႃႈ။ ဢူဝ်ႇၶေႇ 我有点发烧 ၼႆႉၵေႃႈ ၵဝ်မီးလူမ်ၼၢဝ်ဢိတ်းဢိတ်း ၼႆၶႃႈၼေႃႈ။ 鼻子 ပွင်ႇဝႃႈ ၵုင်ႈၶူႈၼင် ၶူႈၼင်ႁဝ်း ၼႆၶႃႈၼေႃႈ။ 也 ဢူဝ်ႇၶေႇ 也 ၼႆႉ ပွင်ႇဝႃႈ ၵေႃႈၶႃႈၼေႃႈ။ 不通 ၼႆႉ ပွင်ႇဝႃႈ ဢူဝ်ႇၶေႇ 通 ၼႆႉ ပွင်ႇဝႃႈ ဢူဝ်ႇၶေႇ 通 ၼႆႉ ပွင်ႇဝႃႈ 通 ၼႆႉ ပွင်ႇဝႃႈ တၼ်ၶႃႈၼေႃႈ။ ဢူဝ်ႇၶေႇ 不通 ၼႆႉ ပွင်ႇဝႃႈ ဢူဝ်ႇၶေႇ တီႈၼႆႈ မၼ်းၶႂ်ႈဝႃႈၸိူင်ႉႁိုဝ်ၼႆ 鼻子也不通 ၼႆႉ မၼ်းၶႂ်ႈဝႃႈ ဢူဝ်ႇၶေႇ ၵုင်ႈၶူႈၼင်ႁဝ်းၼႆႉ မၼ်းပေႃးပိုတ်ႇပေႃးပၢင်ႇ ၸိူင်ႉၼႆၶႃႈၼေႃႈ။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉပေႃးပဵၼ်ဝတ်းပဵၼ်ဢၼ်မႃးၼႆ ဢူဝ်ႇၶေႇ ဢၼ်ႁဝ်းထူၺ်ႈၸႂ် ဢမ်ႇပေႃးလႆႈလီ ဢၼ်ပဵၼ်ၵႆႉတေၶီႈမုၵ်ႈ ၶီႈတိူဝ်ႇ ၵႆႉတေၶမ် ၵုင်ႈၶူႈၼင်ႁဝ်းၼၼ်ႉၶႃႈၼေႃႈ။ ဢူဝ်ႇၶေႇ ၸိူင်ႉၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ 鼻子也不通 ၼႆႉ မၼ်းပွင်ႇဝႃႈၸိူင်ႉၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ မၢင်တူဝ်မၢင်ၼၼ်ႉၵေႃႈ ပေႃးဝႃႈၶူးဢမ်ႇၸၢင်ႈသပ်းလႅင်းၼႄ ၵမ်းသိုဝ်ႈၼႆႉၵေႃႈ ၶူးတေသပ်းလႅင်းၼႄ ဢဝ်လၢႆးၸွႆႈမၼ်း ၸိူင်ႉၼႆၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ 鼻子也不通 ၼႆႉၵေႃႈ ၵုင်ႈၶူႈၼင်တၼ် ၼႆႉ မၼ်းၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၵုင်ႈၶူႈၼင်ၵေႃႈတၼ် ၼႆႉ ၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ၵဝ်မီးလူမ်ၼၢဝ်ဢိတ်း ၵုင်ႈၶူႈၼင်ၵေႃႈတၼ် ၼႆႉ မၼ်းၶႂ်ႈဝႃႈၸိူင်ႉၼၼ်ၶႃႈၼေႃႈ။ ဢူဝ်ႇၶေႇ 咳嗽吗？头疼不疼？ 咳嗽吗？头疼不疼？ ၼႆၶႃႈၼေႃႈ။ 咳嗽 ပွင်ႇဝႃႈ ဢႆၶႃႈၼေႃႈ။ 咳嗽吗 ၼႆၵေႃႈ ဢႆယူႇႁႃႉ ၼႆၶႃႈၼေႃႈ။ 头 ပွင်ႇဝႃႈ ႁူဝ်၊ 疼 ၼႆ ပွင်ႇဝႃႈ ဢူဝ်ႇၶေႇ ၶႆႈၶႃႈၼေႃႈ။ 不疼 ၼႆသမ်ႉ ပွင်ႇဝႃႈ ဢမ်ႇၶႆႈ။ 头疼不疼 ၼႆၵေႃႈ ႁူဝ်ၶႆႈႁႃႉ ဢမ်ႇၶႆႈႁႃႉ ၼႆၸိူင်ႉၼၼ်ၶႃႈၼေႃႈ။ ႁူဝ်ၶႆႈ ႁူဝ်ၵႅၼ်ႇ ၸိူင်ႉၼၼ်ၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးတူၺ်းတၢင်းၼႃႈၼႆႉၶႃႈၼေႃႈ။ 咳嗽头疼， 咳嗽头疼 ၼႆၶႃႈၼေႃႈ။ 咳嗽 ပွင်ႇဝႃႈ 咳嗽 ၼႆ ပွင်ႇဝႃႈ ဢႆၶႃႈၼေႃႈ။ ဢူဝ်ႇၶေႇ 咳嗽 ၼႆ ဢႆၶႃႈၼေႃႈ။ 头疼 ၼႆၵေႃႈ သမ်ႉဝႃႈ ႁူဝ်ၶႆႈၶႃႈၼေႃႈ။ 咳嗽头疼 ႁူဝ် ဢူဝ်ႇၶေႇ ပဵၼ်ဝတ်း ယဝ်ႉၵေႃႈ ဢႆ ဢမ်ႇၸႂ်ႈ ပဵၼ်ဝတ်း 咳嗽 ဢႆ ၼႆၶႃႈၼေႃႈ။ ဢႆ ယဝ်ႉၵေႃႈ ႁူဝ်ၶႆႈ ၼႆၶႃႈၼေႃႈ။ ဢူဝ်ႇၶေႇ ဝႃႈၸိူင်ႉၼၼ်ၶႃႈ လုၵ်ႈႁဵၼ်းၶဝ်ၼေႃႈ။ ၵေႃႈႁဝ်းမႃးတူၺ်းတၢင်းတႂ်ႈၼႆႉၶႃႈၼေႃႈ။ 那我们量一下体温。 那我们量一下体温 ၼႆၶႃႈၼေႃႈ။ 那 ၼႆၵေႃႈ ပွင်ႇဝႃႈ ပေႃးၼၼ်ၶႃႈၼေႃႈ။ 我们 ႁဝ်းၶႃႈၼေႃႈ။ 量 ပွင်ႇဝႃႈ တႅၵ်ႈ၊ 一下 ၼႆ ပွင်ႇဝႃႈ ၵမ်းၼိုင်ႈၶႃႈၼေႃႈ။ 体温 ပွင်ႇဝႃႈ 体温 ၼႆၵေႃႈ ပွင်ႇဝႃႈ ဢူဝ်ႇၶေႇ လူမ်မႆႈၶႃႈၼေႃႈ။ ဢူဝ်ႇၶေႇ 那 我们量一下体温 ၼႆၵေႃႈ မႃးလႄႈ ႁဝ်းတႅၵ်ႇလူမ်းမႆႈၵမ်းၼိုင်ႈ ပေႃးၼၼ်ၵေႃႈ ၼႆၶႃႈၼေႃႈ။ 我的病情严重吗？ 我的病情严重吗？ ၼႆၶႃႈၼေႃႈ။ 我的病情 病情 ၼႆႉ ပွင်ႇဝႃႈ ယေႃးၵႃႇၶႃႈၼေႃႈ။ 严重 ပွင်ႇဝႃႈ ႁၢဝ်ႈႁႅင်း။ 我的病情严重吗 ၼႆၵေႃႈ ၸွင်ႇယေႃးၵႃႇၶဝ် ႁၢဝ်ႈႁႅင်းႁႃႉ ၼႆၶႃႈၼေႃႈ။ 体温38度，你是感冒了。 体温38度，你是感冒了 ၼႆၶႃႈၼေႃႈ။ ဢူဝ်ႇၶေႇ 体温 လူမ်းမႆႈၶႃႈၼေႃႈ။ 38 ၼႆႉ 38 ၼႆႉၵေႃႈ 38၊ 度 ၼႆႉ ပွင်ႇဝႃႈ တီႇၵရီႇၶႃႈၼေႃႈ။ ဢူဝ်ႇၶေႇ 体温38度 ၼႆၵေႃႈ လူမ်းမႆႈမႆႈ မီး 38 တီႇၵရီႇ ဢိူဝ်ႈ ၼႆၶႃႈၼေႃႈ။ 你是 မႂ်းပဵၼ် 感冒 ပွင်ႇဝႃႈ ပဵၼ်ဝတ်းၶႃႈၼေႃႈ။ 你是感冒了 ၼႆၵေႃႈ မႂ်းပဵၼ်ဝတ်းယဝ်ႉ ၼႆၶႃႈၼေႃႈ။ လူမ်းၼၢဝ် ဢူဝ်ႇၶေႇ လူမ်းမႆႈမႆႈ မီးယူႇ 38 တီႇၵရီႇ မႂ်းပဵၼ်ဝတ်းယဝ်ႉ ၼႆၶႃႈၼေႃႈ။ ဢူဝ်ႇၶေႇ 感冒 ၼႆႉ ပဵၼ်ဝတ်းၶႃႈၼေႃႈ။ 需要打针吗？ 需要打针吗？ ၸွင်ႇလူဝ်ႇသမ်ႉၶဵမ်ႁႃႉ ၼႆၶႃႈၼေႃႈ။ 需要 ပွင်ႇဝႃႈ လူဝ်ႇၶႃႈၼေႃႈ။ 打针 ၼႆႉ သမ်ႉၶဵမ်။ 需要打针吗？ ၸွင်ႇလူဝ်ႇသမ်ႉၶဵမ်ႁႃႉ ၼႆၶႃႈၼေႃႈ။ ဢူဝ်ႇၶေႇ 不用 ပွင်ႇဝႃႈ ဢမ်ႇလူဝ်ႇၶႃႈၼေႃႈ။ 我开药给你。 我 ၵဝ် 开药 ၼႆႉ ပွင်ႇဝႃႈ ပၼ်ဢီႈယႃၶႃႈၼေႃႈ။ 给你 开药给 ၼႆႉ ပွင်ႇဝႃႈ ပၼ်ဢီႈယႃ၊ 你 ၼႆႉၵေႃႈ မႂ်း။ 我开药给你 ၼႆႉၵေႃႈ ပွင်ႇဝႃႈ ၵဝ်တေပၼ်ဢီႈယႃမႂ်း ၼႆၶႃႈၼေႃႈ။ ဢူဝ်ႇၶေႇ 你 မႂ်း 你先吃3天看看。 你先吃3天看看 ၼႆၶႃႈ။ 你 မႂ်း 先吃 ၼႆႉ ၵိၼ်ဢွၼ်တၢင်းၶႃႈၼေႃႈ။ 3天 ပွင်ႇဝႃႈ 3 ဝၼ်း၊ 看看 ၼႆႉၵေႃႈ တူၺ်းၶႃႈၼေႃႈ။ 你先吃3天看看 ၼႆၵေႃႈ မႂ်းၸၢမ်းၵိၼ်တူၺ်းဢီႈယႃသေ 3 ဝၼ်းၵွၼ်ႇလႄႈ ၼႆၶႃႈၼေႃႈ။ ဢူဝ်ႇၶေႇ မႂ်းၵိၼ်တူၺ်းဢီႈယႃသေ မွၵ်ႈ 3 ဝၼ်းၵွၼ်ႇလႄႈ ၼႆၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၸိူင်ႉၶႃႈလူးၶႃႈၼေႃႈ။ 3天后需要再来吗？ 3天后需要再来吗？ ၼႆၶႃႈၼေႃႈ။ 3天后 ပွင်ႇဝႃႈ ဢူဝ်ႇၶေႇ ဝၢႆးသေ၊ 后 ၼႆႉ ပွင်ႇဝႃႈ ဝၢႆးလင် ဝၢႆးသေၶႃႈၼေႃႈ။ 3天后 ၼႆၵေႃႈ ဝၢႆးလင် 3 ဝၼ်းၼၼ်ႉ ၼႆၶႃႈၼေႃႈ။ 需要 ပွင်ႇဝႃႈ လူဝ်ႇလႆႈၶႃႈၼေႃႈ။ 再 ၼႆႉ ပွင်ႇဝႃႈ ထႅင်ႈၶႃႈၼေႃႈ။ 来 ၼႆၵေႃႈ မႃး၊ 来吗 ၼႆၵေႃႈ မႃးယူႇႁႃႉ ၼႆၶႃႈၼေႃႈ။ 3天后需要再来吗 ၼႆၵေႃႈ ဝၢႆးသေ 3 ဝၼ်းၼၼ်ႉ ၸွင်ႇတေလႆႈလူဝ်ႇလႆႈမႃး ၸွင်ႇတေလူဝ်ႇမႃးထႅင်ႈႁႃႉ ၼႆၶႃႈၼေႃႈ။ 如果还 ဢူဝ်ႇၶေႇ 如果还是不舒服，再来一次。 如果还是不舒服，再来一次 ၼႆၶႃႈၼေႃႈ။ 如果 သင်ၸိူဝ်ႉဝႃႈ ဢူဝ်ႇၶေႇ 还是 还是 ပွင်ႇဝႃႈ ယင်းတိုၵ်ႉပဵၼ်ၶႃႈၼေႃႈ။ 不舒服 ဢမ်ႇယူႇလီ 再来 ၼႆႉ မႃးထႅင်ႈၶႃႈၼေႃႈ။ 一次 ၼႆႉၵေႃႈ ထႅင်ႈပွၵ်ႈၼိုင်ႈၶႃႈၼေႃႈ။ 如果还是不舒服，再来一次 ၼႆၶႃႈၼေႃႈ။ သင်ဝႃႈ ယင်းတိုၵ်ႉဢမ်ႇယူႇလီ သင်ဝႃႈယင်းတိုၵ်ႉဢမ်ႇယူႇလီၵေႃႈ ၶိုၼ်းမႃးထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ သင်ဝႃႈယင်းတိုၵ်ႉဢမ်ႇပႆႇသႃႇလူမ်ၸႂ်ၵေႃႈ ၶိုၼ်းမႃးထႅင်ႈၵမ်းၼိုင်ႈ ၼႆၸိူင်ႉၼၼ်ၶႃႈၼေႃႈ။ 药费是多少？ 药费是多少？ ၵႃႈဢီႈယႃ ၵႃႈႁိုဝ်ၶႃႈ။ 药费 ပွင်ႇဝႃႈ ၵႃႈဢီႈယႃ၊ 是 ပဵၼ်ၶႃႈၼေႃႈ၊ 多少 ၵႃႈႁိုဝ်၊ 药费是多少 ၼႆၵေႃႈ ၵႃႈဢီႈယႃ ၵႃႈႁိုဝ်ၶႃႈ ၼႆၶႃႈၼေႃႈ။ 请去柜台付钱， 请去柜台付钱 ၼႆၶႃႈၼေႃႈ။ 请去 ၶႅၼ်းတေႃႈၵႂႃႇၶႃႈၼေႃႈ။ 柜台 ၼႆႉပွင်ႇဝႃႈ ၵွင်ႇတႃႇၶႃႈၼေႃႈ။ 付钱 ပွင်ႇဝႃႈ ၸၢႆႇငိုၼ်းၶႃႈၼေႃႈ။ 请去柜台付钱 ၼႆၵေႃႈ ၶႅၼ်းတေႃႈၵႂႃႇတီႈၵွင်ႇတႃႇၼၼ်ႉသေ ၸၢႆႇငိုၼ်းတီႈၼၼ်ႈၶႃႈလႄႈ ၼႆၶႃႈၼေႃႈ။ ဢူဝ်ႇၶေႇ ၸိူင်ႉၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ ဢမ်ႇယၢပ်ႇသင်ၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ႁဵၼ်းၵႂႃႇ ၼိုင်ႈဝၼ်းၼိုင်ႈဢိတ်း။ ဢူဝ်ႇၶေႇ ပေႃးလုၵ်ႈႁဵၼ်းၶဝ် ဢမ်ႇတၼ်းတူၺ်းၼႆၵေႃႈ လူဝ်ႇလႆႈႁဵတ်းၸိူင်ႉႁိုဝ်ၼႆ ပေႃးယူႇတီႈၶူးႁႂ်ႈပၼ်ဢၵျၢမ်ႇၺၢၼ်ႇလီတႄႉၶႃႈၼေႃႈ။ လုၵ်ႈႁဵၼ်းၶဝ်ၵေႃႈ ဢူဝ်ႇၶေႇ ၼႃႇ ပိုတ်ႇသဵင်မၼ်းဝႆႉသေ လူဝ်ႇႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ ပိုတ်ႇသဵင်မၼ်းသေ ႁဵတ်းၵၢၼ်ႁဵတ်းငၢၼ်းၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ပေႃးသမ်ႉႁဝ်း သင်ဝႃႈႁဝ်းလႆႈထွမ်ႇၼမ်မႃး ႁဝ်းလႆႈငိၼ်းၼမ်မႃးၼႆၵေႃႈ မၼ်းၵေႃႈတေလိုၼ်ႈႁူႁဝ်းၵႂႃႇ မၼ်းၵေႃႈတေတွင်းၵႂႃႇၶႃႈၼေႃႈ။ ဢူဝ်ႇၶေႇ ၼၼ်ႉပိူၼ်ႈႁွင်ႉဝႃႈ listening ၼႆ လွၵ်းလၢႆးၽိုၵ်းၵျၢင်ႉ လၢႆးထွမ်ႇ လၢႆးတွင်းမၼ်းၼႃႇ မဵဝ်းၼိုင်ႈၶႃႈၼေႃႈ လုၵ်ႈႁဵၼ်းၶဝ်ၶႃႈၼေႃႈ။ ဢူဝ်ႇၶေႇ ၸိူင်ႉၶႃႈ လုၵ်ႈႁဵၼ်းၶဝ်ၶႃႈၼေႃႈ ပိုတ်ႇဝႆႉသေ ႁဵတ်းၵၢၼ်ႁဵတ်းငၢၼ်းႁဝ်းၵေႃႈလႆႈၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ၼႆႉပဵၼ် ဢၵျၢမ်ႇၺၢၼ်ႇၶူးၵူၺ်းၼင်ႇၵဝ်ႇၶႃႈၼေႃႈ။ ဢူဝ်ႇၶေႇ သင်မၼ်း ၶဝ်ဢသုင်းတွၼ်ႈလုၵ်ႈႁဵၼ်းၶဝ်ၼႆၵေႃႈ ဢူဝ်ႇၶေႇ ၸၢမ်းတူၺ်းၶႃႈၼေႃႈ။ ၶူးၵေႃႈႁဵတ်းၸိူင်ႉမႃးၵူၺ်းၼင်ႇၵဝ်ႇၶႃႈၼေႃႈ။ မိူဝ်ႈၶူးပႆႇမေႃႁၢင်ႈၼၼ်ႉၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်လုၵ်ႈႁဵၼ်းၶဝ်တင်းသဵင်ႈၶႃႈ မႂ်ႇသုင်ၶႃႈၼေႃႈ။